ၵျၢမ်း ပျႃႇတိၵ်ႈ ယူႇပႃႇယူင်ႇ ဢေႃးပတိ ၵၼၢၼ်းလူင် 1 ႁူဝ်ၶေႃႈ ယူႇပႃႇယူင်ႇ ဢေႃးပတိ ၵၼၢၼ်းဢွၼ်ႇ 1 တေႃႇထိုင် 21။ ပျႃႇတိၵ်ႈ ယူႇပႃႇယူင်ႇ ဢေႃးပတိဢေႃး။ ၸဝ်ႈထႃႇဝရႃႉၽြႃး ဢဝ်လွင်ႈမိူင်းဢေႇတုမ်ႇ မီးဢမိင်ႉၸမ်ႉ။ ႁဝ်းလႆႈငိၼ်းသဵင် ဢၼ်ထႃႇဝရႃႉၽြႃး ႁွင်ႉပၢဝ်ႇ ႁွင်ႉသေႃႇၼၼ်ႉဢေႃႈ။ မၼ်းၸဝ်ႈ ပွႆႇသၢၼ်ႇတမၢၼ်ႇၵႂႃႇ ၵႃႈၼႂ်းၵူၼ်း တၢင်ႇၸိူဝ်ႉတၢင်ႇၶိူဝ်းတင်းလၢႆလႄႈ လၢတ်ႈဝႃႈ၊ သူဢွၼ်ၵၼ်လုၵ်ႉလႄႈ ၶီႇသိုၵ်း ႁႂ်ႈလႆႈတိုၵ်းတေႃးမိူင်းၼၼ်ႉတႃႉ ဝႃႈၼင်ႇၼႆဢေႃႈ။ တူၺ်းလူ ၵဝ်ၸီႇယၢင်ႇ ႁႂ်ႈမႂ်းပဵၼ်ဢၼ်လဵၵ်ႉဢၼ်ဢွၼ်ႇၵႂႃႇ ၵႃႈၼႂ်းၵူၼ်း တၢင်ႇၸိူဝ်ႉတၢင်ႇၶိူဝ်းတင်းလၢႆလႄႈ မႂ်းလႆႈၶၢမ်ႇတၢင်းဢၼ်ပိူၼ်ႈႁဵတ်း ဢမ်ႇပေႃးၼင်ႇႁိုဝ်ဢေႃႈ။ မႂ်းဢၼ်ယူႇ ၼႂ်းၵႄႈမၢၵ်ႇႁိၼ်မၢၵ်ႇၽႃတင်းလၢႆလႄႈ သွၼ်ႈပိုင်ႈယူႇ ၵႃႈတီႈဢၼ်သုင် ဢၼ်လၢတ်ႈၼႂ်းၸႂ်လႄႈဝႃႈ၊ ၽူႈလႂ်တၵ်းၶျႃးၵဝ်တူၵ်းတီႈလိၼ်လႆႈ ဝႃႈၼင်ႇၼႆ။ ဢိူၺ်း မႃႇၼႃႉၸႂ်သုင်မႂ်းၼၼ်ႉ ပႅတ်ႉလႅၼ်မႂ်းယဝ်ႉ။ ပိၵ်ႉသမ်ႉမႂ်းယုၵ်ႉယွင်ႈတူဝ်မႂ်းၶိုၼ်ႈတီႈသုင် သုင်မိူၼ်ၸိူင်ႉၼင်ႇ ႁုင်ႉၶမ်းၼၼ်ႉလႄႈ ႁဵတ်းႁၢင်ႈမႂ်းယူႇၵႃႈတီႈလၢဝ်တင်းလၢႆသေၵေႃႈ ၵဝ်တၵ်းၶျႃးမႂ်းသေၵႃႈတီႈၼၼ်ႉ တူၵ်းတီႈတႅမ်ႇဢေႃႈ ဝႃႈၼင်ႇၼႆဢေႃႈ။ ဝႃႈၼႆၼင်ႇ ထႃႇဝရႃႉၽြႃး မီးဢမိင်ႉဢေႃႈ။ သင်ၽူႈလၵ်ႉမႃး သင်ၵူၼ်းၸူၼ်မႃးၸူးတီႈမႂ်း ၶိင်ႇၵၢင်ၶိုၼ်းၸိုင် ၶဝ်တၵ်းလၵ်ႉဢဝ် ထၢမ်ပေႃးႁႂ်ႈပေႇၸႂ်ၶဝ်ၵူၺ်း ဢမ်ႇၸႂ်ႈႁိုဝ်။ သင်ၵူၼ်းဢၼ်ပိတ်းမၢၵ်ႇသပႅတ်ႈတင်းလၢႆ မႃးၸူးတီႈမႂ်းၸိုင် ၶဝ်တၵ်းႁႂ်ႈၵိုတ်းၵႅၼ်ႇဝႆႉ ပုၼ်ႈဢၼ်ပိူၼ်ႈတၵ်းၸွမ်းလႄႈ ပိတ်းဢဝ် ဢမ်ႇၸႂ်ႈႁိုဝ်။ မႂ်းၼႆႉ ပဵၼ်ဢၼ်လူႉလႅဝ် ၼႃႇလူင်လၢင်ယဝ်ႉလူင်ပေႇ။ ဢေႃႈ ဢေးသေႃးၼၼ်ႉ လႆႈၶၢမ်ႇတၢင်းဢၼ်ၸႅတ်ႈထၢမ် ၼႃႇလူင်လၢင်ယဝ်ႉလူင်ပေႇ။ လႆႈၶၢမ်ႇတၢင်းဢၼ်ႁႃဢဝ်ဢုၵ်ႉၸႃႇ ဢၼ်မၼ်းသိူင်ႇဝႆႉမႅပ်ႇဝႆႉ ၸိူဝ်းၼၼ်ႉ ၼႃႇလူင်လၢင်ယဝ်ႉလူင်ပေႇ။ ၶဝ်ၸိူဝ်းဢၼ်ႁဵတ်းမိၵ်ႉသႃႇယႃႉ လူၺ်ႈၵၼ်တင်းမႂ်းၼၼ်ႉ ႁေႃႈမႂ်းဢွၵ်ႇၸူးၵႃႈတီႈ ၶွပ်ႇၼမ်ႉလႅၼ်လိၼ်ယဝ်ႉယဝ်ႉ။ ၶဝ်ၸိူဝ်းဢၼ်ႁဵတ်းၵေႃႉႁဵတ်းသေႈ လူၺ်ႈၵၼ်တင်းမႂ်းၼၼ်ႉ ပႅတ်ႉလႅၼ်မႂ်းလႄႈ ပေႉၼႅင်ႇမႂ်းယဝ်ႉယဝ်ႉယဝ်ႉ။ ၶဝ်ၸိူဝ်းဢၼ်ၵိၼ်ၶူပ်း တၢင်းၵိၼ်တၢင်းၶူပ်းၼၼ်ႉ ၵၢင်တူင်ႇႁဵဝ်ႉတူင်ႇၶိုမ်းဝႆႉ ၵႃႈတီႈမႂ်းယဝ်ႉယဝ်ႉ။ မႂ်းဢမ်ႇမီးၺၢၼ်ႇပိင်ႇၺႃႇလႃးလႃး။ ထႃႇဝရႃႉၽြႃး မီးဢမိင်ႉၸမ်ႉ။ ၼႂ်းမိူဝ်ႈဝၼ်းၼၼ်ႉ ၵဝ်တၵ်းပေႇၽဵဝ်ႈ ၶဝ်ၸိူဝ်းဢၼ်မီးပိင်ႇၺႃႇၼၼ်ႉ ပႅတ်ႈသေၵႃႈၼႂ်းမိူင်းဢေႇတုမ်ႇ၊ ၶဝ်ၸိူဝ်းဢၼ်ၺၢၼ်ႇလီၼၼ်ႉ ပႅတ်ႈသေၵႃႈတီႈလွႆဢေႇသေႃး ဢမ်ႇၸႂ်ႈႁိုဝ်။ ဝဵင်းတေမတ်ႉဢိူၺ်း၊ ၵူၼ်းမႂ်းဢၼ်ႁႅင်းယႂ်ႇၼႃႇၸိူဝ်းၼၼ်ႉ တၵ်းႁွတ်ႈထိုင်တၢင်းဢၼ်ၵူဝ်ဢၼ်ႁႄ ႁႂ်ႈၶဝ်တင်းသဵင်ႈတင်းလူင် လႆႈၶၢမ်ႇတၢင်းဢၼ်ပေႇၽဵဝ်ႈ ၶႃႈၽၼ်းဢဝ်တၢႆပႅတ်ႈသေ ၵႃႈၼိူဝ်လွႆဢေႇသေႃးဢေႃႈ။ ၵွပ်ႈပိူဝ်ႈဢပျတ်ႈတၢင်းဢၼ်မႂ်းႁဵတ်းပေႉႁဵတ်းၼႅင်ႇ ၼွင်ႉၸၢႆးမႂ်းယႃႇၵုပ်ႈၼၼ်ႉလႄႈ တၢင်းဢၼ်ဢူၵ်းဢၼ်ဢၢႆ တၵ်းလႆႈႁူမ်သုမ်ႇမႂ်းလႄႈ တၵ်းလႆႈၶၢမ်ႇတၢင်းဢၼ်ပေႇပႅတ်ႈယူႇသေႇသေႇဢေႃႈ။ ၼႂ်းမိူဝ်ႈဝၼ်းဢၼ်မႂ်းယူႇၽၢႆႇၶၢင်ႈၼိုင်ႈ ၼႂ်းဝၼ်းဢၼ်ၵူၼ်းတၢင်ႇဝၢၼ်ႈတၢင်ႇမိူင်းတင်းလၢႆ သိမ်းဢဝ်ၶဝ်ၸိူဝ်းဢၼ်ႁၢပ်ႇဢမူႉမၼ်းၼၼ်ႉလႄႈ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆ ၶဝ်ႈၵႃႈၼႂ်းၽၵ်းတူဝဵင်းမၼ်းသေလႄႈ တူၵ်းလိၵ်ႈၸႃႇၵွၵ်းၵၼ်လူၺ်ႈ လွင်ႈဝဵင်းယေႇရုသလႅမ်ႇၼၼ်ႉ မႂ်းပဵၼ်ၵေႃႉဢၼ်ႁပ်ႉတုင်းဢဝ်ဢေႃႈ။ ၼႂ်းမိူဝ်ႈဝၼ်းၼွင်ႉၸၢႆးမႂ်း ပဵၼ်ၵူၼ်းတၢင်ႇၸိူဝ်ႉတၢင်ႇမဵဝ်းၵႂႃႇၼၼ်ႉၼၼ်ႉ မႂ်းဢမ်ႇထုၵ်ႇလီလူတူၺ်းဢမူႉမၼ်းယူႇ။ ၼႂ်းမိူဝ်ႈဝၼ်းဢၼ်ၵူၼ်းမဵဝ်းယုတႃႉတင်းလၢႆ လူႉလႅဝ်ၼၼ်ႉ မႂ်းဢမ်ႇထုၵ်ႇလီၸူမ်းလီသိူဝ်း။ ၼႂ်းမိူဝ်ႈဝၼ်းဢၼ်ၶဝ်လႆႈၶၢမ်ႇတုၵ်ႉၶတၢင်းၽၢၼ်ၼၼ်ႉ မႂ်းဢမ်ႇထုၵ်ႇလီလၢတ်ႈၵႂၢမ်း ဢၼ်ဢမ်ႇၼပ်ႉဢမ်ႇၶၢၼ်း။ ၼႂ်းမိူဝ်ႈဝၼ်းဢၼ်ၵူၼ်းၵဝ်တင်းလၢႆ လႆႈၶၢမ်ႇ ၽေးဢုပၢတ်ႈၼၼ်ႉ မႂ်းဢမ်ႇထုၵ်ႇလီၶဝ်ႈၵႃႈၼႂ်းႁူးၽၵ်းတူ တီႈဢၼ်ၶဝ်ယူႇၼၼ်ႉ။ ၼႂ်းမိူဝ်ႈဝၼ်းဢၼ်ၶဝ်လႆႈၶၢမ်ႇၽေးဢုပၢတ်ႈၼၼ်ႉ မႂ်းဢမ်ႇထုၵ်ႇလီလူတူၺ်း တုၵ်ႉၶတၢင်းၽၢၼ်ၶဝ်။ ၼႂ်းမိူဝ်ႈဝၼ်းဢၼ်ၶဝ်လႆႈၶၢမ်ႇတၢင်းၽေးဢုပၢတ်ႈၼၼ်ႉ မႂ်းဢမ်ႇထုၵ်ႇလီယိုၼ်ႈမိုဝ်းႁိမ်ဢဝ်ႁုင်ဢဝ်ဢုၵ်ႉၸႃႇၶဝ်။ မႂ်းဢမ်ႇထုၵ်ႇလီယူႇၵႃႈတီႈသဵၼ်ႈတၢင်း ဢၼ်ၽႃႇၵႂႃႇလတ်းၵႂႃႇၼၼ်ႉလႄႈ ႁႂ်ႈလႆႈပႄႇၽဵဝ်ႈပႅတ်ႈၶဝ်ၸိူဝ်းဢၼ်ပၢႆႈလွတ်ႈၵႂႃႇၼၼ်ႉ။ မႂ်းဢမ်ႇထုၵ်ႇလီဢဝ်ၶဝ်ၸိူဝ်းဢၼ်ယင်းၵိုတ်းယင်းၵျၢၼ်ႇ ၼႂ်းမိူဝ်ႈဝၼ်းဢၼ်ဢမူႉႁွတ်ႈထိုင်ၼၼ်ႉ ဢၢပ်ႈပၼ်။ လွင်ႈမၼ်းၸမ်ႉ မိူဝ်ႈဝၼ်းထႃႇဝရႃႉၽြႃးၼၼ်ႉ ၸမ်ၵၼ်တင်းၵူၼ်းၵူႈၸိူဝ်ႉၵူႈမဵဝ်းယဝ်ႉ။ ၸွမ်းၵႃႈၼင်ႇဢၼ်မႂ်းႁဵတ်းၼၼ်ႉသေလႄႈ ပိူၼ်ႈတၵ်းႁဵတ်းတီႈမႂ်းဢေႃႈ။ ဢမူႉဢၼ်မႂ်းႁဵတ်းၼၼ်ႉ တၵ်းလႆႈၶိုၼ်းႁွတ်ႈထိုင်ၵႃႈၼိူဝ်ႁူဝ်မႂ်းဢေႃႈ။ ၸိူဝ်ႉၼင်ႇဢၼ်သူသူတ်ႉၵိၼ် ဢိုၵ်းၵိၼ်ၵႃႈၼိူဝ်လွႆၵဝ် ဢၼ်မူတ်းၸၢင်ႇၼၼ်ႉ ၵူၼ်းၵူႈၸိူဝ်ႉၵူႈမဵဝ်း တၵ်းလႆႈသူတ်ႉၵိၼ် ဢိုၵ်းၵိၼ် ယူႇသေႇသေႇဢေႃႈ။ ၶဝ်တၵ်းလႆႈသူတ်ႉၵိၼ် ဢိုၵ်းၵိၼ်လႄႈ ဢိုၼ်ၵိၼ်သေယဝ်ႉ တၵ်းလႆႈပဵၼ်မိူၼ်ၸိူဝ်ႉၼင်ႇၵေႃႉဢၼ်ဢမ်ႇတွၼ်ႉယၢမ်ႈမီးၼၼ်ႉယူႇဢေႃႈ။ ၵႃႈၼိူဝ်လွႆၸီႇဢုၼ်ႇၼၼ်ႉ တၵ်းမီးၶဝ်ၸိူဝ်းဢၼ်လွတ်ႈၽေးၵမ်ႈၽွင်ႈလႄႈ တီႈဢၼ်တၵ်းပဵၼ် တီႈဢၼ်မူတ်းၸၢင်ႇဢေႃႈ။ မဵဝ်းယႃႇၵုပ်ႈၼၼ်ႉ တၵ်းလႆႈပိူင်ႇဢဝ်လိၼ်ဢၼ်ၶဝ်ထုၵ်ႇပိူင်ႇၼၼ်ႉဢေႃႈ။ မဵဝ်းယႃႇၵုပ်ႈၼၼ်ႉ တၵ်းပဵၼ်ၾႆး၊ မဵဝ်းယူဝ်းသႅပ်ႉၼၼ်ႉ တၵ်းပဵၼ်ပိဝ်ၾႆး၊ မဵဝ်းဢေႇသေႃးၼၼ်ႉ တၵ်းပဵၼ်ယိူဝ်ႈႁႅင်း ယိူဝ်ႈႁွင်ယူႇသေလႄႈ ၸပ်းၾႆးလႄႈမႆႈသေယဝ်ႉ ၵူၼ်းမဵဝ်းဢေႇတုမ်ႇၼၼ်ႉ ဢမ်ႇလႆႈၵိုတ်းလႆႈၵျၢၼ်ႇဝႆႉသေၵေႃႉသေၵူၼ်း။ ထႃႇဝရႃႉၽြႃးမီးဢမိင်ႉဝႆႉယဝ်ႉယဝ်ႉ။ ၵူၼ်းၵႃႈၼႂ်းပွတ်းတၢင်းၸၢၼ်းၸိူဝ်းၼၼ်ႉ တၵ်းဢွၼ်ၵၼ်သိမ်းဢဝ်လွႆဢေႇသေႃး။ ၵူၼ်းဢၼ်ယူႇၵႃႈတႂ်ႈတီႈဢၼ်ပၢင်ႇဢၼ်ပဵင်းၸိူဝ်းၼၼ်ႉ တၵ်းဢွၼ်ၵၼ်သိမ်းဢဝ်မိူင်းၽိလိတ်ႉတိ။ ၶဝ်ၼၼ်ႉ တၵ်းဢွၼ်ၵၼ်သိမ်းဢဝ်တီႈပၢင်ႇတီႈပဵင်းဢေႇၾရဵမ်ႇ ဢိၵ်ႇတင်း တီႈပၢင်ႇတီႈပဵင်းသမႃႇရိ။ မဵဝ်းပဵၼ်ႇယႃႇမိၼ်ႇၼၼ်ႉ တၵ်းဢွၼ်ၵၼ်သိမ်းဢဝ်မိူင်းၵိလၢတ်ႈဢေႃႈ။ မုၵ်ႉၸိူဝ်းမဵဝ်းဢိသရေးလ ဢၼ်လႆႈၶၢမ်ႇတၢင်းဢၼ်သိမ်းဢဝ်ၵႂႃႇလႄႈ မီးယူႇၵႃႈၼႂ်းၵူၼ်းၶႃႇၼၢၼ်ႇၸိူဝ်းၼၼ်ႉ တၵ်းလႆႈသိမ်းဢဝ်တေႃႇထိုင်ႁွတ်ႈပၢင်ႇလၢႆႇ ၸရိပ်ႉတလႄႈ ၵူၼ်းဝဵင်းယေႇရုသလႅမ်ႇ ဢၼ်လႆႈၶၢမ်ႇတၢင်းဢၼ်သိမ်းဢဝ်ၵႂႃႇလႄႈ မီးယူႇၵႃႈၼႂ်းမိူင်းသေႇၽရတ်ႉ ၸိူဝ်းၼၼ်ႉ တၵ်းလႆႈသိမ်းဢဝ်ဝၢၼ်ႈဝဵင်း ၼႂ်းပွတ်းတၢင်းၸၢၼ်းၸိူဝ်းၼၼ်ႉဢေႃႈ။ ၶဝ်ၸိူဝ်းဢၼ်ၵႄႇသႄႇၶျွတ်ႈဢဝ်ၼၼ်ႉ တၵ်းဢွၼ်ၵၼ်ၶိုၼ်ႈမႃးၵႃႈၼိူဝ်လွႆၸီႇဢုၼ်ႇ ႁႂ်ႈလႆႈၸီႇယမ်ႇတြႃးတီႈလွႆဢေႇသေႃးလႄႈ သိုင်ႇၸိုင်ႈဝၢၼ်ႈမိူင်းၵေႃႈ တၵ်းပဵၼ်သိုင်ႇၸိုင်ႈဝၢၼ်ႈမိူင်း ထႃႇဝရႃႉၽြႃးဢေႃႈ။ ပျႃႇတိ ယူႇပႃႇယုင်ႇ ဢေႃးပတိ ယဝ်ႉယဝ်ႉဢေႃႈ။